လုၵႃႇ ဢၶၢၼ်းလူင် 6။ ၼႂ်းဝၼ်းၵမ်သိၼ်ဝၼ်းၼိုင်ႈ မိူဝ်ႈဢၼ်ၸဝ်ႈယေႇသု ပၢႆၽႃႇလတ်းႁႂ်ႈၶဝ်ႈၸုင်ႇၵႂႃႇယူႇၼၼ်ႉ တပႄးၸဝ်ႈတင်းလၢႆ ယၵ်ႉႁူင်းၶဝ်ႈၸုင်ႇသေယဝ်ႉ ၶိုတ်းပွတ်း ၼႂ်းဢူင်ႈမိုဝ်းၶဝ်လႄႈ ၵိၼ်သၢၼ်ၶဝ်ႈၸုင်ႇဢေႃႈ။ ၵူၼ်းၵိူင်းၽႃႇရိသႄးၶဝ် တၵ်ႉလႄႈ လၢတ်ႈဝႃႈ၊ ႁဵတ်းသင်လႄႈ သူပူၼ်ႉလိူဝ်တြႃးပိင်းၺၢပ်ႈ ဝၼ်းၵမ်သိၼ်ၼၼ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းတွပ်ႇလႄႈ လၢတ်ႈဝႃႈ၊ သူဢမ်ႇယၢမ်ႈလႆႈၽတ်းဢၢၼ်ႇ လွင်ႈဢၼ်ၶုၼ်ႁေႃၶမ်းတႃႇဝိတ်ႈ ႁဵတ်းၼႂ်းမိူဝ်ႈဢၼ် မၼ်းတင်းၵူၼ်းဢွၼ်ႇမၼ်းတင်းလၢႆ ဢိုပ်းတၢင်းၵိၼ်ၼၼ်ႉႁိုဝ်။ မၼ်းၶဝ်ႈၵႂႃႇၼႂ်းႁိူၼ်းၽြႃးပဵၼ်ၸဝ်ႈလႄႈ ဢဝ်ၵိၼ်ၶဝ်ႈမုၼ်း ဢၼ်တမ်းၵႃႈတီႈၽၢႆႇၼႃႈၸဝ်ႈၽြႃး ဢၼ်ယိၵ်ႈပရေႃးႁဵၵ်ႈၶဝ်ၵူၺ်း ထုၵ်ႇလီၵိၼ်ၼၼ်ႉသေယဝ်ႉ သမ်ႉဢဝ်ပၼ်တီႈၵူၼ်းဢွၼ်ႇမၼ်းၸိူဝ်းၼၼ်ႉ ၵိၼ်ၼၼ်ႉဢေႃႈ ဝႃႈၼင်ႇၼႆယဝ်ႉၸင်ႇ သမ်ႉလၢတ်ႈထႅင်ႈလႄႈဝႃႈ၊ လုၵ်ႈၵူၼ်း ပဵၼ်ၸဝ်ႈဝၼ်းၵမ်သိၼ်ဢေႃႈ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉထႅင်ႈသိၼ်ၼိုင်ႈ ၸဝ်ႈယေႇသု ၶဝ်ႈၵႃႈၼႂ်းၸရွပ်ႈႁေႃးတြႃးလႄႈ သင်ႇသွၼ်ပၼ်ယူႇဢေႃႈ။ ၼႂ်းတီႈၼၼ်ႈ မီးၵူၼ်းၵေႃႉၼိုင်ႈ ဢၼ်မိုဝ်းၶွၼ်ၶႂႃမၼ်း ႁဵဝ်ႇဝႆႉၼၼ်ႉဢေႃႈ။ ၸွင်ႇမၼ်းၸဝ်ႈ တေႁဵတ်းႁႂ်ႈ တၢင်းပဵၼ်မၼ်းႁၢႆ ၼႂ်းဝၼ်းၵမ်သိၼ်ႁိုဝ် ဢမ်ႇႁဵတ်းႁိုဝ် ဝႃႈၼႆ သြႃႇမေႃၵျၢမ်းထမ်ႇမႃႉၶဝ် တင်းၵူၼ်းၵိူင်းၽႃႇရိသႄးၶဝ်တင်းလၢႆ ႁႃလွင်ႈတၢင်းဢၼ် တၵ်းလႆႈတၢင်ႇဢပျတ်ႈတီႈ ၸဝ်ႈယေႇသု လူၺ်ႈတၢင်းဢၼ်ၽိတ်းပိူင်ႈၼၼ်ႉၸိုင် လွမ်ပႂ်ႉတူၺ်းယူႇဢေႃႈ။ ၸဝ်ႈယေႇသု ႁူႉလွင်ႈတၢင်းဢၼ် ၶဝ်ၸမ်ၼႂ်းၸႂ်ၶဝ်ၼၼ်ႉသေလႄႈ လၢတ်ႈတီႈၵူၼ်းမိုဝ်းႁဵဝ်ႇၼၼ်ႉလႄႈဝႃႈ၊ မႃးတႃႉ၊ မႃးၸုၵ်းၵႃႈၼႆႈတႃႉ ဝႃႈၼႆ။ ၵႃႈၼင်ႇဢၼ်မၼ်းၸဝ်ႈမီးဢမိင်ႉၼၼ်ႉ ၵေႃႉၼၼ်ႉၵႂႃႇၸုၵ်းယူႇၵႃႈတီႈၼၼ်ႈဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈၶဝ်ၸိူဝ်းၼၼ်ႉလႄႈဝႃႈ၊ ၵဝ်ထၢမ်သူလူး၊ ပုၼ်ႈဢၼ်ထုၵ်ႇလီႁဵတ်းၼႂ်းဝၼ်းၵမ်သိၼ်ၼၼ်ႉ တြႃးႁဝ်းပိင်းၺၢပ်ႈဝႆႉၸိူဝ်ႉၼင်ႇႁိုဝ်။ ထုၵ်ႇလီႁဵတ်းၵျေးၸူးႁိုဝ်၊ ထုၵ်ႇလီယႃႉဢၵျူဝ်းပိူၼ်ႈႁိုဝ်၊ ထုၵ်ႇလီၵႄႇသႄႇဢဝ်ဢသၢၵ်ႈႁိုဝ်၊ ထုၵ်ႇလီယႃႉပႅတ်ႈဢသၢၵ်ႈႁိုဝ် ဝႃႈၼင်ႇၼႆသေယဝ်ႉ မၼ်းၸဝ်ႈယၵ်ႉတူၺ်း လဵပ်ႈႁွပ်ႈၶဝ်တင်းသဵင်ႈတင်းလူင်ယဝ်ႉၸင်ႇ လၢတ်ႈတီႈၵေႃႉၼၼ်ႉလႄႈဝႃႈ၊ ယဵတ်ႇမိုဝ်းမႂ်းတႃႉ ဝႃႈၼင်ႇၼႆလႄႈ ၵေႃႉၼၼ်ႉၵေႃႈ ယဵတ်ႇမိုဝ်းမၼ်းလႄႈ မိုဝ်းမၼ်းၵေႃႈ လီမႃးဢေႃႈ။ ၶဝ်ၸိူဝ်းၼၼ်ႉ ဢွၵ်ႇတေႃးသႃႉၶႆႈၸႃႉၼႃႇလႄႈ တၵ်းလႆႈႁဵတ်းၸိူဝ်ႉၼင်ႇႁိုဝ် တီႈၸဝ်ႈယေႇသု ဝႃႈၼႆ ၶဝ်ၼင်ႇၵၼ်ၵၼ် တိူင်ႇပၢင်ႇလၢတ်ႈၸႃၵၼ်ဢေႃႈ။ ၼႂ်းမိူဝ်ႈၶိင်ႇၼၼ်ႉ ၸဝ်ႈယေႇသု ၶိုၼ်ႈၵႂႃႇၵႃႈၼိူဝ်လွႆ ႁႂ်ႈလႆႈႁဵတ်းသူးတွင်းပထၼႃႇလႄႈ မၼ်းၸဝ်ႈသူးတွင်းတီႈ ၽြႃးပဵၼ်ၸဝ်ႈတင်းၶိုၼ်းဢေႃႈ။ မိူဝ်ႈဢၼ်မိူင်းလႅင်းမႃးၸိုင် မၼ်းၸဝ်ႈႁွင်ႉဢဝ်တပႄးၸဝ်ႈတင်းလၢႆ မႃးသေယဝ်ႉ ၵႃႈၼႂ်းၶဝ်ၼၼ်ႉ လိူၵ်ႈၵဵပ်းဢဝ် 12 ပႃးယဝ်ႉၸင်ႇ ႁွင်ႉၶဝ်ဝႃႈ တမၢၼ်ႇၸဝ်ႈဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်သိမုၼ်ႇ ၵေႃႉဢၼ်ၸဝ်ႈယေႇသုႁွင်ႉဝႃႈ ပေႇတရု၊ တင်းၼွင်ႉၸၢႆးမၼ်း ဢၼ်ႇတရေႇ၊ ယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ၊ ၽိလိပ်ႉပု ဢိၵ်ႇတင်း ပႃႇထေႃးလမႄး၊ မတ်ႉထေႇ ဢိၵ်ႇတင်း ထူဝ်းမႃႉ၊ ယႃႇၵုပ်ႈ လုၵ်ႈၸၢႆးဢႃႇလႃႇၽေး ဢိၵ်ႇတင်း သိမုၼ်ႇ ဢၼ်ႁွင်ႉဝႃႈ ၸေႇလုတ်ႉ၊ ယုတႃႉ လုၵ်ႈၸၢႆးယႃႇၵုပ်ႈ ဢိၵ်ႇတင်း ယုတႃႉဢိသၵရိဢုတ်ႈ ပဵၼ်ၵေႃႉဢၼ်ဝၢႆးလိုၼ်းမႃး ဢဝ်မၼ်းၸဝ်ႈဢၢပ်ႈ ၵႃႈတီႈရၢၼ်ႇသူႇၼၼ်ႉဢေႃႈ။ မိူဝ်ႈဢၼ်ၸဝ်ႈယေႇသု လူင်းလွႆမႃးၸွမ်းၵၼ်တင်း တမၢၼ်ႇၸဝ်ႈၸိူဝ်းၼၼ်ႉသေလႄႈ မၼ်းၸဝ်ႈၸုၵ်းၵႃႈတီႈပၢင်ႇပဵင်း ႁူမ်ႈလူၺ်ႈၵၼ်တင်းတပႄးၸဝ်ႈၼမ်ၼႃႇဢေႃႈ။ မူႇၵူၼ်းဢၼ်ၼမ်ၵိုၼ်းၼႃႇ ၸိူဝ်းဢၼ်လုၵ်ႉသေၵႃႈတီႈမိူင်းယုတႃႉ၊ ဝဵင်းယေႇရုသလႅမ်ႇ၊ တင်းဝဵင်းၸိူဝ်းဢၼ်မီးႁိမ်းသၢပ်ႇပၢင်ႇလၢႆႇ ဢၼ်ပဵၼ်ဝဵင်းတုရု တင်းဝဵင်းၸိတုၼ်ႇ ၵူႈတီႈၵူႈလႅၼ် မႃးမီးယူႇၵႃႈတီႈၼၼ်ႈ ႁႂ်ႈလႆႈၶၢမ်ႇဢဝ်တၢင်းဢၼ် ယုၵ်ႉယႃတၢင်းၶႆႈတၢင်းပဵၼ်ၶဝ်တင်းလၢႆ ႁႂ်ႈလႆႈၸိုၼ်ႈႁၢႆၼၼ်ႉဢေႃႈ။ ၵူၼ်းဢၼ်ၽီၶဝ်ႈ ၽိူဝ်ႉၶဝ်ႈတင်းလၢႆၵေႃႈ မႃးလႄႈ လႆႈၵတ်းယဵၼ်ၶျၢမ်းသႃႇဢေႃႈ။ ပိူဝ်ႈဢၼ်တၢၼ်းၶူဝ်းဢွၵ်ႇသေၵႃႈၼႂ်းမၼ်းၸဝ်ႈလႄႈ ႁဵတ်းႁႂ်ႈတၢင်းၶႆႈတၢင်းပဵၼ်ၶဝ် ၵူႈၸိူဝ်ႉၵူႈမဵဝ်း ၸိုၼ်ႈႁၢႆၼၼ်ႉလႄႈ ၵူၼ်းတင်းလၢႆ ၶတ်းၸႂ်ၸၢမ်ႇဢၢင်ႈ ယိပ်းတိူဝ်ႉတူဝ်မၼ်းၸဝ်ႈဢေႃႈ။ ၸဝ်ႈယေႇသု ယႅၵ်ႉတူၺ်းတပႄးၸဝ်ႈတင်းလၢႆလႄႈ လၢတ်ႈဝႃႈ၊ သူၸိူဝ်းဢၼ်ယၢၵ်ႈၽၢၼ်ၼၼ်ႉ မီးမင်ႇၵလႃႇလႄႈ မိူင်းၽြႃးပဵၼ်ၸဝ်ႈ ပဵၼ်မိူင်းသူဢေႃႈ။ သူၸိူဝ်းဢၼ်ဢိုပ်းယၢၵ်ႈတေႃႇလဵဝ်ၼႆႉၼၼ်ႉ မီးမင်ႇၵလႃႇလႄႈ သူတၵ်းလႆႈႁွတ်ႈထိုင် တၢင်းဢၼ်ဢိမ်ႇတဵမ်ဢေႃႈ။ သူၸိူဝ်းဢၼ်ႁွင်ႉႁႆႈတေႃႇလဵဝ်ၼႆႉၼၼ်ႉ မီးမင်ႇၵလႃႇလႄႈ သူတၵ်းလႆႈၶူဝ်ဢေႃႈ။ ၵွပ်ႈပိူဝ်ႈလုၵ်ႈၵူၼ်းလႄႈ မိူဝ်ႈဢၼ်ပိူၼ်ႈၸင်းသူ၊ ပႄႇပႅတ်ႈသူ၊ ယႃႉယုၵ်ႉသူလႄႈ သႄႉသွမ်းယႃႉသရေႇသူၼၼ်ႉၸိုင် သူမီးမင်ႇၵလႃႇဢေႃႈ။ ၼႂ်းဝၼ်းၸိူဝ်းၼၼ်ႉၸိုင် မီးတၢင်းဢၼ်သိူဝ်းပျေႃႇတႃႉ၊ မီးၸႂ်ဢၼ်သိူဝ်းၸူမ်းလႄႈ ၵႃႈဝႅၼ်တႃႉ။ ၵွပ်ႈလွင်ႈၸိူင်ႉၼင်ႇႁိုဝ်လႄႈဝႃႈၸမ်ႉ၊ ဢၵျူဝ်းဢၼ်ယႂ်ႇၼႃႇၼၼ်ႉ သိမ်းပႅင်းဝႆႉပုၼ်ႈသူ ၵႃႈတီႈမိူင်းၵၢင်ႁၢဝ်ဢေႃႈ။ ပူႇမွၼ်ႇၶဝ်ၼၼ်ႉ ႁဵတ်းတီႈပရေႃးၽႅတ်ႈတင်းလၢႆ ၸိူဝ်ႉၼင်ႇၼၼ်ယဝ်ႉဢေႃႈ။ ၵူၺ်းၵႃႈ သူၸိူဝ်းဢၼ်ၸၢင်ႈမၢၵ်ႈၸၢင်ႈမီးတေႃႇလဵဝ်ၼႆႉၼၼ်ႉ မီးဢႃႉမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ သူလႆႈသၢၵ်ႈသႃႇယဝ်ႉယဝ်ႉ။ သူၸိူဝ်းဢၼ်လႆႈၵိၼ်ဢိမ်ႇၵိၼ်တဵမ်တေႃႇလဵဝ်ၼႆႉၼၼ်ႉ မီးဢႃႉမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ သူတၵ်းလႆႈႁွတ်ႈထိုင် တၢင်းဢၼ်ဢိုပ်းယၢၵ်ႈဢေႃႈ။ သူၸိူဝ်းဢၼ်ၶူဝ်တေႃႇလဵဝ်ၼႆႉၼၼ်ႉ မီးဢႃႉမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ သူတၵ်းလႆႈၶၢင်းၶီႈၶၢင်းၽၢၼ်လႄႈ ႁွင်ႉႁႆႈဢေႃႈ။ မိူဝ်ႈဢၼ်ပိူၼ်ႈယွင်ႈယေႃးသူၼၼ်ႉ သူမီးဢႃႉမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ ပူႇမွၼ်ႇၶဝ်ႁဵတ်းတီႈ မိၵ်ႉသႃႇပရေႃးၽႅတ်ႈတင်းလၢႆ ၸိူဝ်ႉၼင်ႇၼၼ်ယဝ်ႉဢေႃႈ။ ၵဝ်ဝႃႈတီႈသူၸိူဝ်းဢၼ်ငိၼ်းၵႂၢမ်းၵဝ်ၼႆႉၸမ်ႉ၊ ႁၵ်ႉလွၼ်ႇသူႇသူတႃႉ၊ ႁဵတ်းၵျေးၸူးတီႈၶဝ်ၸိူဝ်းဢၼ်ၸင်းသူၼၼ်ႉတႃႉ၊ သူင်ႇမႅတ်ႉတႃႇတီႈၶဝ်ၸိူဝ်းဢၼ်ၵိၼ်ႇလႃႇသူၼၼ်ႉတႃႉ၊ သူးတွင်းပုၼ်ႈၶဝ်ၸိူဝ်းဢၼ်ယႃႉၵဝ်းသူၼၼ်ႉတႃႉ။ ပေႃးသေၵေႃႉၵေႃႉ တူပ်းၵႅမ်ႈမႂ်းၽၢႆႇၼိုင်ႈၸိုင်၊ ဝၢႆႇပၼ်ထႅင်ႈၵႅမ်ႈမႂ်းၽၢႆႇၼိုင်ႈတီႈမၼ်းတႃႉ။ ပေႃးသေၵေႃႉၵေႃႉ ႁိမ်ဢဝ်သိူဝ်ႈသွၼ်ႉမႂ်းၸိုင်၊ ယင်းဢမ်ႇႁၢမ်ႈဢမ်ႇၶႅၼ်လႄႈ ထွတ်ႇလွၼ်ႈပၼ်သိူဝ်ႈတၢင်းၼႂ်းမႂ်းထႅင်ႈတႃႉ။ တီႈၵေႃႉဢၼ်ယွၼ်းသေၸိူဝ်ႉသေပိူင် တီႈမႂ်းၼၼ်ႉ ပၼ်တႃႉ။ မိူဝ်ႈဢၼ်ပိူၼ်ႈႁိမ်ဢဝ်ဢုၵ်ႉၸႃႇၶူဝ်းလဵင်းမႂ်းၼၼ်ႉ ယႃႇပေယွၼ်းဢဝ်ၶိုၼ်း။ မဵဝ်းဢၼ်သူၶႂ်ႈႁႂ်ႈပိူၼ်ႈႁဵတ်းတီႈသူၼၼ်ႉ သူၵႂႃႇႁဵတ်းတီႈပိူၼ်ႈၸိူဝ်ႉၼင်ႇၼၼ်တႃႉ။ ပေႃးသူႁၵ်ႉၵေႃႉဢၼ်ႁၵ်ႉသူၼၼ်ႉၵူၺ်းၸိုင်၊ တေမီးဢၵျူဝ်းၵျေးၸူးၵႃႈသင်။ ၵူၼ်းႁၢႆႉၶဝ်ၵေႃႈ ယင်းၸၢင်ႈႁၵ်ႉၵေႃႉဢၼ်ႁၵ်ႉၶဝ်ၼၼ်ႉယူႇဢေႃႈ။ ပေႃးသူႁဵတ်းၵျေးၸူးတီႈၵေႃႉဢၼ်ႁဵတ်းၵျေးၸူးပၼ်တီႈသူၼၼ်ႉၵူၺ်းၸိုင်၊ တေမီးဢၵျူဝ်းၵျေးၸူးၵႃႈသင်။ ၵူၼ်းႁၢႆႉၶဝ်ၵေႃႈ ယင်းၸၢင်ႈႁဵတ်းၸိူဝ်ႉၼင်ႇၼၼ်ႉဢေႃႈ။ ပေႃးသူၵူႈပၼ်ယိမ်ပၼ်တီႈၵေႃႉဢၼ်သူမုင်ႈမွင်းဝႃႈ မၼ်းတၵ်းတႅၼ်းၶိုၼ်းလႆႈၼၼ်ႉၵူၺ်းၸိုင်၊ တေမီးဢၵျူဝ်းၵျေးၸူးၵႃႈသင်။ ၵူၼ်းႁၢႆႉၶဝ်ၵေႃႈ ယင်းၸၢင်ႈပၼ်ၵူႈပၼ်ယိမ် တီႈၵူၼ်းႁၢႆႉၶဝ်ၼင်ႇၵၼ်ၵၼ်ၼၼ်ႉ ႁႂ်ႈလႆႈၶၢမ်ႇဢဝ်ဢၵျူဝ်းၵျေးၸူး တၢင်းဢၼ်တႅၼ်းၶိုၼ်းၼၼ်ႉယူႇဢေႃႈ။ သူၸမ်ႉ ႁၵ်ႉလွၼ်ႇသူႇသူလႄႈ ႁဵတ်းၵျေးၸူးတီႈၶဝ်တႃႉ။ ယင်းဢမ်ႇမုင်ႈမွင်းသေၸိူဝ်ႉသေပိူင်လႄႈ ၵူႈပၼ်ယိမ်ပၼ်တႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင်၊ သူတၵ်းလႆႈၵျေးၸူး ဢၼ်ယႂ်ႇၼႃႇလႄႈ သူတၵ်းလႆႈပဵၼ်လုၵ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်သုင်မျၢတ်ႈၼႃႇၼၼ်ႉဢေႃႈ။ လွင်ႈမၼ်းၸမ်ႉ၊ မၼ်းၸဝ်ႈႁဵတ်းၵျေးၸူးတီႈၶဝ်ၸိူဝ်းဢၼ် ဢမ်ႇႁူႉၵျေးၸူးၸဝ်ႈလႄႈ မီးသၽေႃးဢၼ်ႁၢႆႉႁူၵ်းၼၼ်ႉဢေႃႈ။ ပိူဝ်ႈၼႆလႄႈ ၸိူဝ်ႉၼင်ႇဢၼ်ပေႃႈၸဝ်ႈသူ ၸၢင်ႈႁၵ်ႉဢဵတ်းလူၼၼ်ႉ သူၵေႃႈ ၸၢင်ႈႁၵ်ႉဢဵတ်းလူတႃႉ။ ယႃႇပေတႅပ်းတတ်းတြႃး တၢင်းၽိတ်းပိူင်ႈ၊ သူတေၵၢင်းလွတ်ႈတၢင်းဢၼ်ၸီႇယၢင်ႇတြႃးဢေႃႈ။ ယႃႇပေတၢင်ႇဢပျတ်ႈတီႈပိူၼ်ႈ၊ သူတေၵၢင်းလွတ်ႈတၢင်းဢၼ်ၸီႇယၢင်ႇဢပျတ်ႈဢေႃႈ။ ပွႆႇလွတ်ႈဢပျတ်ႈပိူၼ်ႈတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင်၊ ဢပျတ်ႈသူတၵ်းလႆႈၶၢမ်ႇတၢင်းဢၼ်ပွႆႇလွတ်ႈဢေႃႈ။ ပၼ်တီႈပိူၼ်ႈတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင်၊ သူတၵ်းလႆႈၶၢမ်ႇတၢင်းဢၼ်ပိူၼ်ႈပၼ်ဢေႃႈ။ သူတၵ်းလႆႈၶၢမ်ႇဢဝ် တၢင်းဢၼ်တူင်ႇတဵမ်တဵမ်ဢမ်ႇၵႃး တၢင်းဢၼ်သတ်းဢၼ်တဵၵ်းသႂ်ႇ တၢင်းဢၼ်ၶဝ်ႇဢၼ်ၶွၼ်းသႂ်ႇ တၢင်းဢၼ်ပၼ်လူၼ်ႉပၼ်သူတ်ႇ ၵႃႈၼင်ႇဢၼ် သူႁွပ်ႇဢဝ်လႆႈၼႂ်းဝၢင်းႁူဝ်ဢူၵ်းသူၼၼ်ႉဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ်သူတူင်ႇပၼ်တီႈပိူၼ်ႈၼၼ်ႉ ပိူၼ်ႈတၵ်းတူင်ႇပၼ်တီႈသူၶိုၼ်းဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု သမ်ႉလၢတ်ႈၵႂၢမ်းဢုပမႃႇလႄႈဝႃႈၸမ်ႉ၊ ၵူၼ်းတႃမွတ်ႇၵေႃႉၼိုင်ႈ ဢမ်ႇၸၢင်ႈၸုင်သူင်ႇၼႄတၢင်း ၵူၼ်းတႃမွတ်ႇတၢင်ႇၵေႃႉၵူၺ်း။ ပေႃးၼႄတၢင်းၵၼ်ၸိုင် တင်းသွင်ၵေႃႉ တၵ်းတူၵ်းၶုမ်တူၵ်းလုၵ်းဢေႃႈ။ တပႄးဢမ်ႇၸၢင်ႈပူၼ်ႉပႅၼ်သေသႃႇလႆႈ။ ၵူၺ်းၵႃႈ တပႄးဢၼ်သွၼ်ဢဝ်ၸေးၸေးယဝ်ႉၼၼ်ႉ တေပဵၼ်ၸိူဝ်ႉၼင်ႇသႃႇမၼ်းဢေႃႈ။ ယင်းဢမ်ႇဝႆႉဢယေးသဵၼ်ႈမႆႉ ဢၼ်မီးၼႂ်းမၢၵ်ႇတႃမႂ်းလႄႈ ႁဵတ်းသင် မႂ်းတူၺ်းႁၼ်မုၼ်ႈၽွင်ဢွၼ်ႇ ဢၼ်မီးၼႂ်းမၢၵ်ႇတႃပီႈၼွင်ႉမႂ်းၼၼ်ႉ ၸိူဝ်ႉၼင်ႇႁိုဝ်။ ယင်းဢမ်ႇၸၢင်ႈႁၼ်သဵၼ်ႈမႆႉ ၵႃႈၼႂ်းမၢၵ်ႇတႃတူဝ်ၸဝ်ႈၵဝ်ႇလႄႈ တၵ်းလၢတ်ႈတီႈပီႈၼွင်ႉမႂ်းလႄႈဝႃႈ၊ ၼွင်ႉဢိူၺ်း၊ ႁႂ်ႈၵဝ်လႆႈဢဝ်မုၼ်ႈၽွင်ဢွၼ်ႇ ဢၼ်မီးၼႂ်းမၢၵ်ႇတႃမႂ်းၼႆႉ ဢွၵ်ႇသေၵမ်း ဝႃႈၼင်ႇၼႆၼင်ႇႁိုဝ်။ ၵူၼ်းဢၼ်ၼႃႈသိုဝ်ႈၸႂ်ၵူတ်ႉၼႆႉဢိူၺ်း၊ ဢဝ်သဵၼ်ႈမႆႉၼႂ်းမၢၵ်ႇတႃတူဝ်ၸဝ်ႈၵဝ်ႇ ဢွၵ်ႇဢွၼ်တၢင်းယဝ်ႉၸင်ႇ မႂ်းတၵ်းၸၢင်ႈဢဝ် မုၼ်ႈၽွင်ဢၼ်မီးၼႂ်းမၢၵ်ႇတႃပီႈၼွင်ႉမႂ်းၼၼ်ႉ ဢွၵ်ႇလႆႈဢေႃႈ။ တူၼ်ႈဢၼ်လီၼၼ်ႉ ဢမ်ႇၸၢင်ႈမၢၵ်ႇမၢၵ်ႇဢၼ်ဢမ်ႇလီမႃးလႆႈ။ ၼႄးၼိုင်ႈၸမ်ႉ၊ တူၼ်ႈဢၼ်ဢမ်ႇလီၼၼ်ႉ ဢမ်ႇၸၢင်ႈမၢၵ်ႇမၢၵ်ႇဢၼ်လီမႃးလႆႈ။ တူၼ်ႈလႂ်သေဢမ်ႇဝႃႈ ႁၼ်မၢၵ်ႇမၼ်းလႄႈ ႁူႉလွင်ႈတူၼ်ႈမၼ်းဢေႃႈ။ ၵႃႈတီႈတူၼ်ႈၼၢမ်ၼၼ်ႉ တေဝိတ်းဢဝ်မၢၵ်ႇလိူဝ်ႇလႆႈဢမ်ႇၸႂ်ႈ။ ၵႃႈတီႈၶိူဝ်းၼၢမ်ၵေႃႈ တေဝိတ်းဢဝ်မၢၵ်ႇၸပိတ်ႈလႆႈဢမ်ႇၸႂ်ႈ။ ၵူၼ်းလီၸိုင် ၸၢင်ႈဢဝ်ဢၼ်လီ ဢၼ်မီးၼႂ်းတိုၵ်းၽၼ်ႇတႃႇႁူဝ်ၸႂ် ဢၼ်လီမၼ်းၼၼ်ႉ ဢွၵ်ႇၼႄဢေႃႈ။ ၵွပ်ႈသင်လႄႈဝႃႈၸမ်ႉ၊ သူပ်းၵူၼ်းၸၢင်ႈလၢတ်ႈဢွၵ်ႇ ၸွမ်းၵႃႈၼင်ႇဢၼ်မီးတဵမ်ဝႆႉၵႃႈၼႂ်းႁူဝ်ၸႂ်မၼ်းၼၼ်ႉဢေႃႈ။ ႁဵတ်းသင်လႄႈ သူႁွင်ႉၵဝ်ဝႃႈ ၸဝ်ႈႁဝ်း ၸဝ်ႈႁဝ်း ဝႃႈၼင်ႇၼႆသေယဝ်ႉ သမ်ႉဢမ်ႇၵမ်ၵျၢင်ႉၸွမ်းတြႃးၵဝ်ၼင်ႇႁိုဝ်။ ၵေႃႉဢၼ်မႃးၵႃႈတီႈၵဝ်လႄႈ ငိၼ်းတြႃးၵဝ်သေယဝ်ႉ ၵမ်ၵျၢင်ႉၸွမ်းၼၼ်ႉ မၼ်းမိူၼ်ၽူႈလႂ်ဝႃႈၼႆၸမ်ႉ။ မၼ်းမိူၼ်ၸိူဝ်ႉၼင်ႇၵူၼ်းၵေႃႉၼိုင်ႈ ယၢမ်းမိူဝ်ႈဢၼ် မၼ်းႁဵတ်းႁိူၼ်းတိုၵ်းၼၼ်ႉၸိုင် ၶုတ်းလိုၵ်ႉလိုၵ်ႉသေလႄႈ သၢင်ႈငဝ်ႈႁၢၵ်ႈတိုၵ်းၵႃႈၼိူဝ်မၢၵ်ႇႁိၼ်ၼၼ်ႉဢေႃႈ။ ၼမ်ႉၼွင်းလႄႈ ထိပ်ႇၽင်ႁိူၼ်းတိုၵ်းၼၼ်ႉသေၵေႃႈ ပိူဝ်ႈဢၼ်တင်ႈဝႆႉမၼ်ႈၶိုင်ၼႃႇၼၼ်ႉလႄႈ ဢမ်ႇၶႂၼ်းဢမ်ႇဝႆလႃးလႃး။ ၵေႃႉဢၼ်ငိၼ်းတြႃးၵဝ်သေယဝ်ႉ ဢမ်ႇၵမ်ဢမ်ႇၵျၢင်ႉၸွမ်းၼၼ်ႉၸမ်ႉ၊ မိူၼ်ၸိူဝ်ႉၼင်ႇ ၵေႃႉဢၼ်ႁဵတ်းႁိူၼ်းတိုၵ်းၵႃႈၼိူဝ်လိၼ် ဢၼ်ယင်းဢမ်ႇမီးငဝ်ႈႁၢၵ်ႈၼၼ်ႉဢေႃႈ။ မိူဝ်ႈဢၼ်ၼမ်ႉၼွင်းလႄႈ ထိပ်ႇၽင်ႁိူၼ်းတိုၵ်းၼၼ်ႉၸိုင် လူမ်ႉပင်းၵႂႃႇၵမ်းလဵဝ်ဢေႃႈ။ တၢင်းဢၼ်လူမ်ႉဢၼ်ပင်းၼၼ်ႉ ႁႅင်းၼႃႇလူင်လၢင်ဢေႃႈ ဝႃႈၼင်ႇၼႆ မၼ်းၸဝ်ႈႁေႃးလၢတ်ႈဢေႃႈ။